ၼွင်ႉပၢႆႈၽေးသိုၵ်း ၼႂ်းမိူင်းတႆး တုၵ်းယွၼ်းႁႂ်ႈသိုပ်ႇလႆႈတၢင်းၸွႆႈထႅမ် တီႈၸၢတ်ႈၸိုင်ႈလုမ်ႈၾႃႉ။ ဝၼ်းထီႉ 30 လိူၼ်ထူၼ်ႈ 8 ပီ 2017 ၼႆႉ ယၢမ်းဝၢႆးဝၼ်း 1 မူင်းပၢႆ ၽူႈတၢင်တူဝ်ပၢင်ပၢႆႈၽေးလႅၼ်လိၼ်တႆးထႆး ဢိၵ်ႇတင်းၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆးၶဝ် လႆႈႁူမ်ႈၵၼ်ၸတ်းႁဵတ်းပၢင်သပ်းၸႅင်ႈၶၢဝ်ႇၵႂႃႇတီႈ ႁွင်ႈပၢင်ၵုမ်ထၢၼ်ထႃႇၼပၢႆးသၢႆၵၢၼ်မိူင်း Faculty of Political Science ၸၼ်ႉၸွမ်လူင်ၵဵင်းမႂ်ႇ မိူင်းထႆးသေယဝ်ႉ တုၵ်းယွၼ်းတႃႇတေသိုပ်ႇလႆႈတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် တႃႇၵူၼ်းပၢႆႈၽေးမိူင်းတႆး မွၵ်ႈ 6000 ပၢႆ။ တီႈပၢင်သပ်းၸႅင်ႈၶၢဝ်ႇၼၼ်ႉ ၽူႈတၢင်တူဝ်ပၢင်ပၢႆႈၽေးၶဝ် လႆႈသပ်းလႅင်းၼႄၶိုၼ်း ပိုၼ်ႉပိုၼ်းဝူၼ်ႉလင် လွင်ႈလႆႈမီးမႃး ပၢင်ပၢႆႈၽေးၸွမ်းလႅၼ်လိၼ် လွင်ႈဝႃႈပူၼ်ႉမႃး မွၵ်ႈ 20 ပီပၢႆ တီႈၼႂ်းမိူင်းတႆး ပဵၼ်ပၢင်တိုၵ်းသိုၵ်းသိူဝ် ၼႂ်းၵႄႈတပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းၸိုင်ႈတႆး။ တပ်ႉမၢၼ်ႈၶဝ် ထႅမ်ႁႅင်းသိုၵ်း လေႃႇၶဝ်ႈမႃးၼႂ်းမိူင်းတႆး ပၢႆလူလၢႆ ပေႉၵိၼ်ပႃးၵူၼ်းဝၢၼ်ႈ ဢထမ်ႇမ တဵၵ်းၶၢႆႉဝၢၼ်ႈၶၢႆႉၼႃး။ ၽွင်းၼင်ႇၼၼ် ဝၢၼ်ႈဢၼ်လႆႈၶၢႆႉမီး 1400၊ ၵူၼ်းမိူင်း 300,000 ပၢႆ လႆႈပိုၼ်ႉပွႆႇႁိူၼ်းယေးသေ ပၢႆႈယၢၼ်ၽူင်ႉၽၢတ်ႇၵႂႃႇၵူႈတီႈၵူႈတၢင်း။ ၵမ်ႈၽွင်ႈၵေႃႈ ပၢႆႈၶဝ်ႈၵႂႃႇၼႂ်းမိူင်းထႆးလႄႈ တၢင်ႇဝၢၼ်ႈတၢင်ႇမိူင်း၊ မၢင်ၸိူဝ်းသမ်ႉ မႃးမီးၸွမ်းလႅၼ်လိၼ်တႆးထႆး မႃးယူႇပဵၼ်မူႇပဵၼ်ယွမ်ႇသေ ၸင်ႇပဵၼ်မႃးပၢင်သဝ်းတီႈပၢႆႈၽေး။ ၸိူဝ်းၼၼ်ႉတႄႉၸိုင် ပဵၼ်ပၢင်သဝ်းဝၢၼ်ႈၵုင်းၵျေႃႇ၊ ပၢင်သဝ်းၵွင်းမုင်ႈမိူင်း၊ ပၢင်သဝ်းလွႆတႆးလႅင်း၊ ပၢင်သဝ်းလွႆသၢမ်သိပ်း၊ ပၢင်သဝ်းလွႆၵေႃႇဝၼ်း၊ ပၢင်သဝ်းဝၢၼ်ႈလွႆလမ် တင်းသဵင်ႈမီးႁူဝ်ၵူၼ်းမွၵ်ႈ 6200 ပၢႆ။ ၼၢင်းသႅင်ဢိင် ၶူးသွၼ်ၼႂ်းပၢင်ပၢႆႈၽေးလွႆၵေႃႇဝၼ်း လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ၸိူဝ်းၶဝ်ၼႆႉ ၵူႈပွၵ်ႈယၢမ်ႈလႆႈတၢင်းၸွႆႈထႅမ်မႃးတီႈမုၵ်ႉၸုမ်း TBC The Border Consortium ဢၼ်ဝႃႈၼၼ်ႉသေတႃႉၵေႃႈ ပီၼႆႉတႄႉ တေလႆႈတေႃႇထိုင်လိူၼ်ထူၼ်ႈ 9 ၵူၺ်း။ တႄႇဢဝ်လိူၼ်ထူၼ်ႈ 10 ၼႆႉၵႂႃႇ တေဢမ်ႇၵမ်ႉထႅမ်ပၼ်သင်ထႅင်ႈယဝ်ႉ။ တီႈၶဝ်ယူႇၼႆႉ တီႈၽုၵ်ႇၵိၼ်ၽုၵ်ႇယမ်ႉၵေႃႈယၢပ်ႇ၊ တေၵႂႃႇႁႃႁဵတ်းၵၢၼ်ၼႂ်းမိူင်းထႆးၵေႃႈ ဢမ်ႇမီးဝတ်းမီးဝႂ်သင်၊ တေပွၵ်ႈမိူဝ်းၶိုၼ်းတၢင်းလင်ၵေႃႈ ဝၢၼ်ႈမိူင်းပႆႇၵတ်းယဵၼ် ယင်းတိုၵ်ႉမီးပၢင်တိုၵ်းသေပၢႆဢမ်ႇၵႃး တီႈယူႇၵဝ်ႇၶဝ်ၼၼ်ႉ တပ်ႉသိုၵ်းမၢၼ်ႈ တပ်ႉသိုၵ်းဝႃႉၶဝ် သမ်ႉမႃးဢဝ်တီႈယူႇပၵ်းသဝ်းဝႆႉလႄႈ ဢမ်ႇမီးလွင်ႈႁူမ်ႇလူမ်ႈ။ ယွၼ်ႉၼၼ် ၶႂ်ႈႁႂ်ႈၸၢတ်ႈၸိုင်ႈလုမ်ႈၾႃႉၶဝ် ႁူႉထိုင်တၢင်းယၢပ်ႇၽိုတ်ႇၶဝ်လႄႈ ၸင်ႇလႆႈမႃးႁဵတ်းပၢင်သပ်းၸႅင်ႈၶၢဝ်ႇ ၼႂ်းၶူဝ်းၼႂ်းဝဵင်း တီႈၸၼ်ႉၸွမ်လူင် ၸိူင်ႉၼင်ႇၼႆ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ဢၼ်တီႈသုၼ်ပၢႆႈၽေးႁဝ်းၶႃႈ ၵူႈတီႈတီႈၼႆႉ မိူဝ်ႈၵူႈပွၵ်ႈၼႆႉ လႆႈႁပ်ႉတၢင်းၸွႆႈထႅမ်တီႈၸုမ်း TBC ၼႆႉ ၵဵဝ်ႇၵပ်းလွင်ႈၶဝ်ႈၶႃႈၼေႃႈ။ ယဝ်ႉၵေႃႈ သမ်ႉဝႃႈတေတတ်းၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼႆ ဢိင်ၼိူဝ်လွင်ႈယၢပ်ႇၽိုတ်ႇလွင်ႈၼႆႉ ယဝ်ႉၵေႃႈ ႁဝ်းၶႃႈလႆႈမႃးႁဵတ်းပၢင်သပ်းၸႅင်ႈၶၢဝ်ႇၼႆၶႃႈ။ ၸၢႆးပဵင်း ၸုမ်းပွင်ၵၢၼ်ပၢင်ပၢႆႈၽေးလွႆၵေႃႇဝၼ်းၵေႃႈ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ၸိူဝ်းၶဝ်ၼႆႉ လႆႈလုၵ်ႉတီႈမႆႈ ၶၢႆႉမႃးႁႃတီႈၵတ်း၊ ပေႃးသမ်ႉလႆႈၺႃးပိူၼ်ႈတတ်းပႅတ်ႈတၢင်းၵမ်ႉထႅမ်ၸိူင်ႉၼင်ႇၼႆၸိုင် မိူၼ်တင်းလႆႈႁႃတၢင်းမႆႈ ႁုပ်ႈသႂ်ႇထႅင်ႈသွၼ်ႉသွင်၊ တေမီးပၼ်ႁႃတၢင်းယၢပ်ႇၽိုတ်ႇလွင်ႈၵိၼ်ယမ်ႉသေပၢႆဢမ်ႇၵႃး တေသိုပ်ႇလၢမ်းပဵၼ်မႃးထႅင်ႈ ပၼ်ႁႃပျႃႉသၼႃႇလွင်ႈပိူင်ၵူၼ်း လွင်ႈပၢႆးယူႇလီလႄႈ ပၢႆးပိင်ႇၺႃႇတႃႇလုၵ်ႈဢွၼ်ႇမိူဝ်းၼႃႈၼႆၶႃႈယဝ်ႉ။ ပေႃးမႃးလွင်ႈတတ်းၶဝ်ႈၼမ်ႉတၢင်းၵိၼ်ၼႆႉ ႁဝ်းၶႃႈတေတူၵ်းတၢင်းယၢပ်ႇၽိုတ်ႇၸိူင်ႉႁိုဝ်ၼႆ ယွၼ်ႉပိူဝ်ႈဝႃႈ ႁဝ်းၶႃႈ လုၵ်ႉတီႈမႆႈ ၶၢႆႉမႃးတီႈၵတ်းတီႈယဵၼ် ၵေႃႈယင်းပႆႇမီးသုၼ်ႇလႆႈသုၼ်ႇပဵၼ်ပဵင်းပိူၼ်ႈၼႆလႄႈ ၵေႃႈၼႆ ထုၵ်ႇပိူၼ်ႈၶိုၼ်းတတ်းၶဝ်ႈၼမ်ႉတၢင်းၵိၼ်ၼႆႉ တၢင်းမႆႈၼႆႉ သွၼ်ႉသွင်ၶႃႈ။ ပေႃးသွၼ်ႉသွင်ၼႆႉ ပၼ်ႁႃၼႆႉ တီႈၵိူတ်ႇၶိုၼ်ႈမႃးၼႆႉ ၵိူတ်ႇၶိုၼ်ႈမႃး တင်ႈတႄႇ ၼႂ်းၼႃႈႁိူၼ်းၼိုင်ႈလင် ၶွပ်ႈၶူဝ်းၼိုင်ႈလင် တေမီးသင် ၼႂ်းၶွပ်ႈၶူဝ်းၼိုင်ႈလင် မီးလုၵ်ႈဢွၼ်ႇ မီးၵူၼ်းထဝ်ႈ ၵူၼ်းၵႄႇ ၸဵမ်ၸိူဝ်းၼႆႉ တေမီးလွင်ႈယၢပ်ႇၽိုတ်ႇ။ ယၢပ်ႇၽိုတ်ႇၼႆႉ လုၵ်ႈဢွၼ်ႇၼႆႉ ႁဝ်းဢမ်ႇႁႃလဵင်ႉတွင်ႉလႆႈၼႆ ၵေႃႈႁႂ်ႈၶတ်းၸႂ်တီႈ ၶတ်းၸႂ်ႁႃၵိၼ်ယူႇၼေႃႈ။ ၵူၺ်းၵႃႈ မၼ်းတေဢမ်ႇတဵမ်ထူၼ်ႈလႆႈ တေႃႇၼႂ်းၼႃႈႁိူၼ်း။ ယွၼ်ႉပိူဝ်ႈၸိူင်ႉၼႆ ၼိုင်ႈ လုၵ်ႈဢွၼ်ႇၵေႃႈ ႁဝ်းၶႃႈဢမ်ႇတေပူၵ်းပွင်လႆႈ ၵၢၼ်ႁဵၼ်းၵၢၼ်သွၼ် ပၢႆးပိင်ႇၺႃႇ ပေႃးၸိူင်ႉၼႆမႃးၼႆၵေႃႈ ပၼ်ႁႃ တီႈၵိူတ်ႇၶိုၼ်ႈမႃးၼႂ်းၼႃႈႁိူၼ်း။ ပေႃးပၼ်ႁႃၵိူတ်ႇၶိုၼ်ႈမႃးၼႂ်းၼႃႈႁိူၼ်းၼႆၵေႃႈ မိူၼ်ၼင်ႇႁဝ်းဝႃႈ ၵူၼ်းထဝ်ႈၵူၼ်းၵႄႇၼေႃႈ တီႈမီးၵၢၼ်ယူႇလီၵိၼ်ဝၢၼ်မႃးၼႆ တီႈလႆႈၵႂႃႇႁႃႁူင်းယႃ။ ပေႃးၵႂႃႇႁႃႁူင်းယႃမႃး မိူဝ်ႈလဵဝ်ၼႆႉ တီႈႁဝ်းၶႃႈၼႆႉ ၵူၼ်းပၢႆႈၽေးၸွမ်းလႅၼ်လိၼ်ၼႆႉ တင်ႈတႄႇႁူင်းႁဵၼ်းႁူင်းယႃ မူႇဝၢၼ်ႈ လွင်ႈၵိၼ်ယႅမ်ႉၼႆႉ တတ်းမူတ်းယဝ်ႉၶႃႈလူး။ ဢေႃႈ ၼႆႉႁဝ်းၶႃႈ လီဝူၼ်ႉတူၺ်းၶႃႈလူး။ လပ်းတႃမိုၼ်းတႃ ဢမ်ႇႁၼ်သင်သေမဵဝ်းၶႃႈယဝ်ႉ။ မၼ်းၵေႃႈယၢပ်ႇၽိုတ်ႇၵိၼ်းၸႂ်ၵူႈသၢမ်သႅၼ်ပိူင်ၶႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ ပၼ်ႁႃၼႆႉ တေၵိူတ်ႇၶိုၼ်ႈမႃးၼမ်ၼမ်ၶႃႈ။ ယွၼ်ႉၼၼ် ဢၼ်ပူၼ်ႉမႃးၵေႃႈ ႁဝ်းၶႃႈလႆႈၵိူတ်ႇၶိုၼ်ႈမႃးပၼ်ႁႃၼႆႉ ထိုင်တီႈၶဝ်လူတ်းၶဝ်ႈၼမ်ႉတၢင်းၵိၼ်လႄႈ ၽႅၼ်ၸိူၵ်ႈၶေႃးတၢႆၵေႃႈမီးၼေႃႈ၊ ၽူဝ်မေးႁႅမ်ၵၼ် ပေႃႉထုပ်ႉၵၼ်ၵေႃႈမီး၊ လိူဝ်သေၼၼ်ႉၵေႃႈ ၼႃႈႁိူၼ်းလႆႈလူႉၵႂႃႇၵေႃႈမီးၼေႃႈ၊ လုၵ်ႈဢွၼ်ႇမႄႈပႃးတွင်ႉၼေႃႈ ဢမ်ႇတဵမ်ထူၼ်ႈ ဢႃႇႁႃႇရဢမ်ႇတဵမ်ထူၼ်ႈၼေႃႈ တုမ်ႉတိူဝ်ႉပၢႆးယူႇလီလႄႈ ၵိူတ်ႇလုၵ်ႈဢမ်ႇလႆႈ။ တၢႆတင်းပေႃႈတင်းမႄႈၵေႃႈမီးၼေႃႈ။ ယဝ်ႉ လိူဝ်သေၼၼ်ႉၵေႃႈ ႁဝ်းၵႂႃႇမၢင်ၵေႃႉ ယွၼ်ႉဝႃႈ ၵၢၼ်ယၢပ်ႇၽိုတ်ႇၶႃႈလႃႈ ၵၢၼ်တေႃႉသူင်ႇ ပၢႆးယူႇလီႁဝ်းၵႂႃႇတၢင်းလႂ် ပေႃးယၢမ်ႈလႆႈၼႆၵေႃႈ ႁဝ်းၶႃႈၵေႃႈ လႆႈၵႂႃႇယႃတၢင်းမိူင်းထႆး။ ဢၼ်ၸိူဝ်းၼႆႉၵေႃႈ ႁဝ်းၶႃႈမီးမႃးလွင်ႈယၢပ်ႇၽိုတ်ႇ မၢင်ပွၵ်ႈၼႆ ၵိူတ်ႇဢမ်ႇလႆႈ လိူတ်ႈလႆ ၵေႃႈၼႆ ၽႅဝ်ၸွမ်းတၢင်း ဢမ်ႇတၼ်းထိုင်တီႈႁူင်းယႃၼႂ်းမိူင်းထႆး ၵေႃႈတၢႆၸွမ်းတၢင်းဢႃႈ။ မၢင်ဝၼ်း လုၵ်ႈႁမ်ႉလွတ်ႈယူႇ လုၵ်ႈႁမ်ႉၶၢတ်ႇဢွၵ်ႉသီႇၵျႅၼ်ႇ လႄႈၵေႃႈ ၵိူတ်ႇမႃးၵေႃႈ ပေႃးဢမ်ႇတဵမ် ၸိူင်ႉၼႆ ပဵၼ်မႃးတင်းၼမ်။ ယွၼ်ႉပိူဝ်ႈၸိူင်ႉၼႆလႄႈ မိူဝ်ႈလဵဝ် ပေႃးတတ်းၵၼ်ၼႆ ပၼ်ႁႃၼႆႉ ၶႅၼ်းၵိူတ်ႇၶိုၼ်ႈ ထိုင်မႃးၵေႃႇၵမ်ၵၢၼ်ႁဝ်းၶႃႈၼႆႉ တီႈႁိုဝ်ၵႄႈၶႆၼႆႉ ႁဝ်းဝႃႈ ဝူၼ်ႉဢမ်ႇပွင်ႇလႄႈ ထိုင်ဝႃႈ ၶႂ်ႈယွၼ်းမိုဝ်း ႁႂ်ႈၵမ်ႇၽႃႇ ႁႂ်ႈသိုပ်ႇၸွႆႈထႅမ်ႁဝ်းၼႆ ႁဝ်းၶႃႈ ၶႂ်ႈတုၵ်းယွၼ်းတၢင်းၼႆႉၶႃႈ။ ပီႈၼွင်ႉပၢင်ပၢႆႈၽေးၶဝ် တင်းႁူၵ်းတီႈၼႆႉ မိူဝ်ႈဝူင်ႈပူၼ်ႉမႃးၼၼ်ႉၵေႃႈ လႆႈဢွၵ်ႇမႃးၼိူဝ်တၢင်း ၸုတုမ်ၵၼ်သေ ယုၵ်ႉၽႅၼ်ႇပၢႆႉ တုၵ်းယွၼ်းႁႂ်ႈသိုပ်ႇလႆႈတၢင်းၸွႆႈထႅမ် သၢၼ်ၶတ်းလွင်ႈ တပ်ႉမတေႃႇသိုၵ်းမၢၼ်ႈၶဝ် တိုင်ႈၶိုၼ်ႈၼႃႈသိုၵ်း ၼိူဝ်လိၼ်မိူင်းတႆး ယွၼ်းႁႂ်ႈမိူင်းတႆးလႆႈလွင်ႈငမ်းယဵၼ်ဢၼ်တႄႉ ႁႂ်ႈလႆႈပွၵ်ႈမိူဝ်းယူႇၶိုၼ်း ဝၢၼ်ႈၵိူတ်ႇမိူင်းၼွၼ်း ဢၼ်မီးမုၼ်သရေႇၼႃႈတႃၼၼ်ႉ ၼႆၶႃႈယဝ်ႉ။ ၼႂ်းပၢင်သပ်းၸႅင်ႈၶၢဝ်ႇ ဢၼ်ႁဵတ်းသၢင်ႈၵႂႃႇတီႈၸၼ်ႉၸွမ်လူင်ၵဵင်းမႂ်ႇ မိူဝ်ႈဝၼ်းထီႉ 30 ၼႆႉတႄႉ မီးၶူးသွၼ်ၸၼ်ႉၸွမ် လုၵ်ႈႁဵၼ်းၸၼ်ႉၸွမ် ၽူႈၶူၼ်ႉၶႂႃႉလဵပ်ႈႁဵၼ်းၵၢၼ်မိူင်း မိူင်းမၢၼ်ႈ ၽူႈသူၼ်ၸႂ်လွင်ႈၸၢဝ်းၶိူဝ်းလႄႈ ၵေႃသိုဝ်ႇၶၢဝ်ႇၼွၵ်ႈမိူင်းၼႂ်းမိူင်း တင်းသဵင်ႈမွၵ်ႈ 100 ပၢႆ ဢွၼ်ၵၼ်မႃးၶဝ်ႈႁူမ်ႈႁပ်ႉႁူႉၸွမ်းယူႇၶႃႈယဝ်ႉ။ မႂ်ႇသုင်ၶႃႈ။